ဢေႃႈၶႃႈ ၵႂႃႇတူၺ်းၶၢဝ်ႇငၢဝ်းၶႃႈ ၼင်ႇသုတ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵႂႃႇတူၺ်းလွင်ႈတူင်ႉၼိုင်ၶွင်လုၵ်ႈႁဵၼ်း တီႈႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ ဢိတ်းၼိုင်ႈၶႃႈဢေႃႈ။ ၽွင်းငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်းယူႇတီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ တီႈႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်းၼႆႉၵေႃႈ ၸုမ်းၶူးသွၼ် ယဝ်ႉၵေႃႈ လႆႈဢွၼ်ဢဝ်လုၵ်ႈႁဵၼ်း တီႈႁူင်းႁဵၼ်းၸိူဝ်ႉၸၢတ်ႈ ဢမ်ႇဝႃႈၸၼ်ႉငဝ်ႈၸၼ်ႉၵၢင်ၶႃႈၼေႃႈ။ ဢေႃႈၶႃႈ ႁူမ်ႈၵၼ်သေၵေႃႈ ႁဵတ်းသၢင်ႈၸွမ်းၼင်ႇလွၵ်းလၢႆးႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆၶႃႈဢေႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ႁႄႉၵင်ႈတူဝ်ၵဝ်ႇ မိူဝ်ႈၵႂႃႇၶိုၼ်ႈႁူင်းႁဵၼ်းၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ႁႂ်ႈပေႃးလႆႈႁူႉလွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇ မိူဝ်ႈၽွင်းယူႇတီႈႁိူၼ်းယေးၼႆႉ ဢေႃႈၶႃႈ ဢွင်ႈတီႈဢၼ်ဢမ်ႇၸႂ်ႈႁူင်းႁဵၼ်းၸိူဝ်းၼၼ်ႉ ၼင်ႇႁိုဝ်ပေႃးတေမေႃႁႄႉၵင်ႈတူဝ်ၵဝ်ႇၸိူဝ်းၼႆႉ လႆႈတူင်ႉၼိုင်ၸွမ်းၵၼ်ၼႆၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 8 ၼႆႉၶႃႈဢေႃႈ ၼႂ်းဝၼ်းလိူၼ် 9 မႂ်ႇ 2 ၶမ်ႈၼႆႉၶႃႈ မိူဝ်ႈၼႆႉ ယၢမ်းၵၢင်ၼႂ် 8 မူင်းၶႃႈၼေႃႈ တီႈႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် တီႈႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်းၶႃႈ ၶူးသွၼ်လႄႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လႆႈဢွၼ်ၵၼ်ပႂ်ႉၸႅၵ်ႇၽႃႈတူမ်းသူပ်း ယဝ်ႉၵေႃႈ တႅၵ်ႈလူမ်းမႆႈ သွၼ်လၢႆးသုၵ်ႈလၢင်ႉသီမိုဝ်းၶႃႈၼေႃႈ ဢၼ်ပဵၼ်လၢႆးဢၼ်ထုၵ်ႇမႅၼ်ႈ မိူၼ်ၸိူင်ႉၼင်ႇ တေလႆႈသုၵ်ႈမိုဝ်း ယႃႇႁႂ်ႈယွမ်း 15 သႅၵ်ႉၵၢၼ်ႉ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၸႂ်ႈ။ ႁႂ်ႈသုၵ်ႈမိုဝ်းၵေႃႈ ႁႂ်ႈပေႃးမီးၽွၼ်းလီ ႁႂ်ႈဢၼ်ပဵၼ်လၢႆးထုၵ်ႇမႅၼ်ႈၼၼ်ႉၼႆၶႃႈ။ ယူႇတီႈၶူးသွၼ်ၶဝ်လႆႈပၼ်တၢင်းႁူႉၸိူင်ႉၼႆ တီႈလုၵ်ႈႁဵၼ်းၶဝ်ၵႂႃႇၶႃႈၼေႃႈ တွၼ်ႈတႃႇပဵၼ်ၵၢၼ်ႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 ယဝ်ႉၵေႃႈ ၸႅၵ်ႇၽႃႈတူမ်းသူပ်း တႅၵ်ႈလူမ်းမႆႈ မိူဝ်ႈၽွင်းၵႂႃႇၶိုၼ်ႈႁူင်းႁဵၼ်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ထိုင်မႃးယၢမ်းၵၢင်ၼႂ် 9 မူင်း မိူဝ်ႈၼႆႉၼႆၶႃႈဢေႃႈ ၶူးသွၼ်လႄႈလုၵ်ႈႁဵၼ်းၶဝ်ၶႃႈၼေႃႈ ဢွၼ်ၵၼ်ၶဝ်ႈထႅဝ် တၢင်ႇၸွမ်ပိဝ် ၸွမ်းၼင်ႇလွၵ်းလၢႆးႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 ၼႆၶႃႈ။ တၢင်ႇၸွမ်ပိဝ်ၵေႃႈ ဢမ်ႇၸုၵ်းမိူၼ်ၵဝ်ႇယဝ်ႉၶႃႈၼေႃႈ လႆႈၸုၵ်းႁၢင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁၢင်ႇၵၼ် 1 မီႇတိူဝ်ႇ ၼိုင်ႈၵေႃႉ 1 မဵတ်ႉၶႃႈၼေႃႈ။ ဢေႃႈၶႃႈ လႆႈႁၢင်ႇၵၼ်ၵႃႈၼၼ်ႉၼႆၶႃႈ။ မိူဝ်ႈၽွင်း ဝၢႆးသေတၢင်ႇၸွမ်ပိဝ်ယဝ်ႉၼႆၶႃႈၼေႃႈ ၶူးသႅင်သိုၵ်းၶႃႈ ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈၸၼ်ႉၵၢင် ႁူမ်ႈပႃးထႅင်ႈ ၶူးလၢဝ်လႅင်းၼႆၶႃႈ ဢေႃႈ လႆႈမႃးပၼ်တၢင်းႁူႉလုၵ်ႈႁဵၼ်းၶဝ် ၵဵဝ်ႇလူၺ်ႈလွင်ႈ ၸိူဝ်ႉမႅင်းၶူဝ်ႇဝိတ်ႉ-19 တေလႆႈႁႄႉၵင်ႈၸိူင်ႉႁိုဝ် ယဝ်ႉၵေႃႈ ၸိူဝ်ႉမႅင်းၶူဝ်ႇဝိတ်ႉ-19 ပဵၼ်ၸိူင်ႉႁိုဝ် ၸိူဝ်းၼႆႉၶႃႈၼေႃႈ။ ဢိၵ်ႇပႃးထႅင်ႈ ငဝ်းလၢႆးၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈလဵဝ်ၼႆႉၼႆၶႃႈ။ ၼင်ႇႁိုဝ်လုၵ်ႈႁဵၼ်းၶဝ် ပေႃးတေၸၢင်ႈႁဵၼ်းႁူႉလွင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 ၶႃႈၼေႃႈ ၼၼ်ႉၼႆၵေႃႈ လႆႈသပ်းလႅင်းၼႄပႃးယူႇၼႆၶႃႈၼေႃႈ ဝႃႈ ၸိူဝ်ႉမႅင်းၶူဝ်ႇဝိတ်ႉ-19 ပဵၼ်ဢီသင် ၸၢင်ႈတိတ်းၸပ်းၸိူင်ႉႁိုဝ် ၵူၼ်းမဵဝ်းလႂ် ၸၢင်ႈတိတ်းၸပ်းၶူဝ်ႇဝိတ်ႉ-19 ငၢႆႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၶူဝ်ႇဝိတ်ႉ-19 ၸၢင်ႈၽႄႈလၢမ်းၸိူင်ႉႁိုဝ် ၸိူင်ႉၼႆၼႆၶႃႈ။ ဢေႃႈ ပေႃးဝႃႈတိတ်းၸပ်းၶူဝ်ႇဝိတ်ႉ-19 ယဝ်ႉ ၵူၼ်းမဵဝ်းလႂ် သႅၼ်းလႂ်ၼႆၶႃႈၼေႃႈ ဢၼ်ၸၢင်ႈတုမ်ႉတိူဝ်ႉႁႅင်းၸိူဝ်းၼႆႉၼႆၶႃႈ။ ဢေႃႈ ႁူမ်ႈပႃးထႅင်ႈ ပေႃးၼင်ႇႁိုဝ် တေၵၢင်းလွတ်ႈတၢင်းပဵၼ်ၶူဝ်ႇဝိတ်ႉ-19 ၼႆႉ တေလႆႈႁႄႉၵင်ႈတူဝ်ၸဝ်ႈၵဝ်ႇၸိူင်ႉႁိုဝ် ၸိူဝ်းၼႆႉၶႃႈ။ ဢေႃႈ ယူႇတီႈၶူးသွၼ်ၶဝ်ၼႆႉၵေႃႈ လႆႈဢွၼ်ၵၼ်ပၼ်ပိုၼ်ႉႁူႉ တီႈလုၵ်ႈႁဵၼ်းၵၼ်ၵႂႃႇ တီႈလုၵ်ႈႁဵၼ်းၶဝ်ၵႂႃႇၼႆၶႃႈ။ ဢေႃႈ ယူႇတီႈၸုမ်းၶူးလႄႈလုၵ်ႈႁဵၼ်းၸၼ်ႉၵၢင်ၶႃႈ လႆႈဢွၼ်ၵၼ်လဵၼ်ႈၵဵမ်း ၵဵဝ်ႇလူၺ်ႈပိုၼ်ႉႁူႉလွင်ႈၶူဝ်ႇဝိတ်ႉ-19 ၸိူဝ်းၼႆႉပႃးယူႇၼႆၶႃႈ။ ဢမ်ႇၵွမ်ႉၵၢၼ်းၼင်ႇသေထွမ်ႇမဵဝ်းလဵဝ်ဝႆႉၶႃႈၼေႃႈ။ ဢေႃႈၶႃႈ လႆႈလဵၼ်ႈၵဵမ်းၸွမ်းၵၼ်သေၵေႃႈ လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ ၸိူဝ်ႉမႅင်းၶူဝ်ႇဝိတ်ႉ-19 ၼႆႉၵႂႃႇၸွမ်းၵၼ်ၼႆၶႃႈ။ ဢေႃႈ ႁူင်းႁဵၼ်းၸိူဝ်ႉၸၢတ်ႈ တီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈၼႆႉၶႃႈၼေႃႈ မီးလုၵ်ႈႁဵၼ်းတင်းၼမ် ယူႇႁူမ်ႈၸွမ်းၵၼ် တေလႆႈဝႃႈ ၼပ်ႉႁူဝ်ပၢၵ်ႇမၼ်းၵေႃႈဝႃႈလႆႈၶႃႈၼေႃႈ။ ႁဵၼ်းသွၼ်လိၵ်ႈၵေႃႈ တေလႆႈဝႃႈ ႁဵၼ်းသွၼ်လိၵ်ႈ ၵူၼ်းၵိုၼ်းၶွၼ်ႇၼမ်ၼၼ်ႉၶႃႈၼေႃႈ။ လုၵ်ႈႁဵၼ်းၶဝ်ၵေႃႈ ဢွၼ်ၵၼ်ၵႂႃႇၶိုၼ်ႈႁဵၼ်းၼႆၶႃႈ။ ဢေႃႈ မီးငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်း တူဝ်ႈတၢင်းလုမ်ႈၾႃႉယူႇသေတႃႉ တီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈတႄႉ ၵေႃႈတိုၵ်ႉပိုတ်ႇၽုၺ်ႇႁူင်းႁဵၼ်းယူႇၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ တီႈငဝ်ႈၸိုင်ႈလွႆတႆးလႅင်းၵေႃႈ ဢမ်ႇပႆႇမီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဢေႃႈၶႃႈ လွင်ႈၶဝ်ႈဢွၵ်ႇၼႆႉၵေႃႈ တိုၵ်ႉၵုမ်းထိင်းလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈ။ ၼင်ႇႁိုဝ်ပၢႆးပိင်ႇၺႃႇလုၵ်ႈဢွၼ်ႇတႆးႁဝ်းၶႃႈ တေဢမ်ႇတူၵ်းလိုၼ်းလႄႈ ၶိုၼ်ႈႁူင်းႁဵၼ်းလႆႈ ႁူမ်ႈပႃးထႅင်ႈ တႃႇတေႁႄႉၵင်ႈတူဝ်ၸဝ်ႈၵဝ်ႇ လုမ်းလႃးပၢႆးယူႇလီၸိူဝ်းၼႆႉၼႆႉ ႁႂ်ႈၶႅမ်ႉလႅပ်ႈၼႆသေၵေႃႈ ယူႇတီႈၶူးသွၼ် ႁူမ်ႈပႃးထႅင်ႈ ၽူႈမီးပုၼ်ႈၽွၼ်းၶဝ် လႆႈဢွၼ်ၵၼ်ႁဵတ်းသၢင်ႈတူင်ႉၼိုင် ပၼ်ပိုၼ်ႉႁူႉလုၵ်ႈႁဵၼ်း ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 လႄႈ လွၵ်းလၢႆးႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၸိူဝ်းၼႆႉပႃးၼႆၶႃႈ။ ဢေႃႈ ယွၼ်ႉပိူဝ်ႈၼၼ်ၶႃႈၼေႃႈ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ဢၼ်ႁၢင်ႈလီဢၼ်ၼိုင်ႈ ပုၼ်ႈတႃႇလုၵ်ႈႁဵၼ်းႁဝ်းၶႃႈ တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈ။ ယူႇတီႈၸုမ်းပွင်ၵၢၼ်ပၢႆးပိင်ႇၺႃႇၼႆၶႃႈၼေႃႈ ၵေႃႈလႆႈႁူမ်ႈမိုဝ်းၵပ်းသၢၼ်တင်းၸဝ်ႈတႃႇၼ ၼႂ်းမိူင်းၼွၵ်ႈမိူင်း ၵူႈတီႈတီႈသေယဝ်ႉ လႆႈမႃးၶိုင်ၵမ်ႉၵႅမ် တႃႇၸႂ်ႉတိုဝ်းၼႂ်းၶၵ်ႉတွၼ်ႈႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 ၸိူဝ်းၼႆႉဝႆႉၽွင်ႈယူႇၼႆၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ မီးၸဝ်ႈတႃႇၼၶဝ် ၼႂ်းမိူင်းၼွၵ်ႈမိူင်းၶႃႈၼေႃႈ ႁူမ်ႈပႃးထႅင်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ်ၵေႃႈလႆႈ မႃးၸွႆႈထႅမ် မိူၼ်ၸိူင်ႉၼင်ႇ ၽႃႈတူမ်းသူပ်းၸိူဝ်းၼႆႉၼႄႇၼႆၶႃႈ။ ဢေႃႈၶႃႈ။ ႁူမ်ႈပႃးထႅင်ႈ ၼမ်ႉယႃႈလၢင်ႉမိုဝ်း တႃႇသုၵ်ႈလၢင်ႉသီမိုဝ်းၸိူဝ်းၼႆႉၶႃႈၼေႃႈ ၵေႃႈလႆႈၸွႆႈထႅမ်မႃးယူႇၽွင်ႈၼႆၶႃႈ။